ဢေႃႈ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶၢဝ်းၼႆႉၼႆၵေႃႈ ႁွတ်ႈထိုင်မႃး ႁွတ်ႈထိုင်မႃး ၶၢဝ်းၽူၼ်ယဝ်ႉၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၽူၼ်ၵေႃႈတူၵ်းမႃး ပီႈၼွင်ႉႁဝ်းၶႃႈ ၸိူဝ်းဢၼ်ႁဵတ်းႁႆႈသူၼ်ႁဵတ်းၼႃးၼႆၵေႃႈ တေဢွၼ်ၵၼ်ၸူမ်းသိူဝ်းၼႆၶႃႈၼေႃႈ။ တေဢွၼ်ၵၼ်ၸူမ်းသိူဝ်းသေ ႁဵတ်းသူၼ်ႁဵတ်းၼႃးၼႆၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးႁဝ်းၼႆၵေႃႈ ၶႃႈႁဝ်းၸၢႆးၶမ်းလၢဝ်ၼႆၶႃႈၼေႃႈ ပဵၼ်ဢၼ် ယိၼ်းလီမွင်ၸႂ်ၸွမ်း ပီႈၼွင်ႉတႆးႁဝ်းၶႃႈ ၸိူဝ်းယူႇမိူင်းတႆးတႄႉတႄႉၼႆၶႃႈၼေႃႈ။ ၸိူဝ်းယူႇမိူင်းတႆးႁဝ်းၶႃႈၼႆႉၼႆ ပိုင်ႈဢိင် ၵၢၼ်ႁႆႈၵၢၼ်သူၼ်ၵၢၼ်ၼႃး ၵမ်ႈၼမ်ၼမ်သေလႄႈ ႁဵတ်းၵိၼ်ႁႆႈသႂ်ႇၵိၼ်ၵၢၼ်ၶႃႈၼေႃႈ။ 20% ၵေႃႈ တေႁဵတ်းၵၢၼ်ၵႃႉၵၢၼ်ၶၢႆၶႃႈၼေႃႈ၊ တေႁဵတ်းၵၢၼ်သူင်ႇၶူဝ်းသူင်ႇၶွင် ၸိူဝ်းၼႆႉၶႃႈၼေႃႈ။ ဢၼ် 80% တႄႉၵေႃႈ တေပဵၼ်ပေႃႈႁႆႈမႄႈၼႃးႁဝ်းၶႃႈၶႃႈၼေႃႈ။ ၵူၺ်းၵႃႈ ဝၢၼ်ႈမိူင်းတႆးႁဝ်းၶႃႈၵေႃႈ သမ်ႉ ဢမ်ႇသုၵ်းဢမ်ႇလိပ်းၼႆၶႃႈၼေႃႈ၊ ပဵၼ်ၽိုၼ်းပဵၼ်ၾႆးၼႆၶႃႈၼေႃႈ။ ၵူၼ်းမိူင်းတႆးႁဝ်းၶႃႈၵေႃႈ ဢမ်ႇထၢင်ႇႁၢင်ႈႁဵတ်းၵိၼ်ၵၢၼ်လႆႈတႄႉတႄႉဝႃႈဝႃႈၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ တၢင်းလႅၼ်လိၼ်ၸပ်းမိူင်းၶႄႇၵေႃႈ ၵွပ်ႈပိူဝ်ႈဝႃႈ မီးပၢင်တိုၵ်းသိုၵ်းသိူဝ်ၵၼ်ၼႆၶႃႈၼေႃႈ၊ ၸဵမ်မိူဝ်ႈ သၢမ်ၸုမ်းပီႈၼွင်ႉၶႃႈၼေႃႈ၊ ၵူဝ်းၵၢင်ႉလႄႈတင်း ပလွင်လႄႈတင်း ယၶႅင်ႇၶႃႈၼေႃႈ၊ ႁဵတ်းၵၢၼ်ပၢင်တိုၵ်းၵၼ် 1027 တေႃႇသိုၵ်းမၢၼ်ႈၼႆၶႃႈၼေႃႈ၊ ယိုတ်းလႆႈမိူင်းတႆးပွတ်းႁွင်ႇ တင်းၼမ်တင်းလၢႆ၊ ႁဵတ်းႁႂ်ႈၵၢၼ်ၵႃႉၵၢၼ်ၶၢႆၵေႃႈ ၶၢတ်ႇၵႂႃႇၵမ်ႈၽွင်ႈၶႃႈၼေႃႈ၊ ၵမ်ႈၼမ်ၼမ်။ ၵမ်းလိုၼ်းသုတ်းမႃးၼႆႉၼႆ ၶႄႇၵေႃႈ တဵၵ်းတဵင်တင်း ၸုမ်းပီႈၼွင်ႉသိုၵ်းဝႃႉ UWSA လႄႈတင်း ၵူဝ်းၵၢင်ႉၶႃႈၼေႃႈ၊ ပိၵ်ႉပႅတ်ႈလႅၼ်လိၼ်မိူင်းၶႄႇၶႃႈၼေႃႈ၊ မိူၼ်ၸိူင်ႉၼင်ႇ ပိၵ်ႉပႅတ်ႈတင်း လဝ်ႉၵၢႆႇၶဝ်ၶႃႈၼေႃႈ၊ လဝ်ႉၵၢႆႇၶဝ် တၢင်းပၢင်သၢင်းၶဝ် ၸိူဝ်းၼႆႉၶႃႈၼေႃႈ၊ ယဝ်ႉၵေႃႈ တၢင်းမိူင်းၶၢင်ၵေႃႈ ပိၵ်ႉပႃးၼႆၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ဢမ်ႇၸၢင်ႈသူင်ႇၶဝ်ႈၼမ်ႉတၢင်းၵိၼ် ၶဝ်ႈၵႂႃႇၶၢႆတၢင်းမိူင်းၶႄႇလႆႈၼႆၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈၵေႃႈ ယၢပ်ႇၽိုတ်ႇတႄႉတႄႉဝႃႈဝႃႈၶႃႈၼေႃႈ။ ႁဝ်းၶႃႈမႃးတူၺ်း ပိုၼ်ႉတီႈဢၼ်တီႈပီႈၼွင်ႉၶူဝ်းၶဵဝ်ၶဝ် မႃးလိုပ်ႈတိုၵ်းၶူဝ်းလၢႆးသေလႄႈ ႁုပ်ႈသိမ်းဝႆႉလႆႈ ပိုၼ်ႉတီႈပီႈၼွင်ႉၶူဝ်းလၢႆးၶဝ်ၼၼ်ႉၵေႃႈ ထုၵ်ႇၶူဝ်းၶဵဝ်ၶဝ်ၼႆႉ တဵၵ်းတဵင်ပေႉၵိၼ် ၵူၼ်းဝၢၼ်ႈၵူၼ်းမိူင်း ႁႅင်းၼႃႇဢႃးလႃးၶႃႈၼေႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်ၼႆႉၵေႃႈ ၸၢႆးပီး ဢမ်ႇၼၼ်ၵေႃႈ ႁွင်ႉဝႃႈ ၸၢႆးၼၼ်ႇတႃႇၼႆႉၵေႃႈ ၶူဝ်းၶဵဝ်ၵၢဝ်ႇၼႄဝႃႈ ပဵၼ်ၵူၼ်းတေႃႉတၢင်ႇ ၶဝ်ႈၼမ်ႉတၢင်းၵိၼ် ပၼ်သိုၵ်းၶူဝ်းလၢႆးၼႆသေလႄႈ တီႉၺွပ်းမတ်ႉၵႂႃႇ ဢဝ်တၢႆပႅတ်ႈၶႃႈၼေႃႈ။ ၵေႃႉဢၼ်တီႉၺွပ်းမတ်ႉၵႂႃႇ ဢဝ်ၵႂႃႇတၢႆၼၼ်ႉ ႁွင်ႉဝႃႈ ဢၢႆႈသႃႇလူႇယၢဝ်းၼႆၶႃႈၼေႃႈ၊ ပဵၼ်ၵူၼ်းသၼဵၼ်း သမ်ႉၵႂႃႇႁဵတ်းသိုၵ်းၶူဝ်းၶဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တီႈလီမွင်ၸႂ်တႄႉတႄႉၶႃႈၼေႃႈ၊ လၢႆးႁဵတ်းၶူဝ်းၶဵဝ်ၶဝ်။ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းဝဵင်းတၢင်ႉယၢၼ်းၼႆႉၵေႃႈ မိူဝ်ႈလဵဝ်ၼႆႉ တပ်ႉသိုၵ်းဝႃႉ UWSA ၶဝ်ၵေႃႈ ၵဵပ်းသိုၵ်းႁၢဝ်ႈႁႅင်းၶႃႈၼေႃႈ၊ ႁွင်ႉၵူၼ်းမိူင်း ၼႂ်းမိူင်းတၢင်ႉယၢၼ်း လၢႆဢိူင်ႇလၢႆဝၢၼ်ႈသေလႄႈ ႁဵတ်းပၢင်ၵုမ်ၵၼ်သေ မိူၼ်ၸိူင်ႉၼင်ႇ ဢိူင်ႇလူင်မူႇ ဢိူင်ႇမိူင်းၵၢဝ်ၶႃႈၼေႃႈ၊ ဢိူင်ႇသင်လၢႆလၢႆ ဢမ်ႇႁူႉၶႃႈၼေႃႈ၊ ၼမ်ဝႃႈၼမ် ႁွင်ႉႁဵတ်းပၢင်ၵုမ်ႁေလႄႈ ၼႂ်း 10 လင်ၶႃးႁိူၼ်းၼၼ်ႉ တေလႆႈႁဵတ်းသိုၵ်းၼိုင်ႈၵေႃႉ ႁႂ်ႈၼႆၶႃႈၼေႃႈ။ ၼႂ်းမိူင်းတႆးပွတ်းႁွင်ႇ မၼ်းၵေႃႈပဵၼ်ၼႃႈတီႈ SSPP ၶူဝ်းၶဵဝ် ဢၼ်မိူဝ်းၺွပ်းသိုၵ်းၼႆႉသမ်ႉ ပဵၼ်တပ်ႉသိုၵ်းဝႃႉ 171 ႁူၺ်ႈဢေႃႈ ၼႃးၵေႃးမူးၼႆႉၶႃႈၼႃႇ။ ၼႃးၵေႃးမူး ႁူၺ်ႈဢေႃႈၼႆႉၵေႃႈ မိူဝ်းၽႅဝ်တၢင်းတၢင်ႉယၢၼ်းၶႃႈၼေႃႈ၊ မိူဝ်းၸွႆႈၶူဝ်းၶဵဝ်ၶဝ် ယိုဝ်းလိုပ်ႈတိုၵ်း RCSS ၼၼ်ႉၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ၶဝ်ပႆႇထွႆမႃးၶိုၼ်း သဵင်ႈၵႃႈ ပၵ်းတပ်ႉသေၶႃႈၼေႃႈ၊ ၺွပ်းဢဝ်လုၵ်ႈပေႃႈမႄႈၵူၼ်းမိူင်းႁဝ်းၶႃႈ သမ်ႉၶိုၼ်းႁဵတ်းသိုၵ်းၼႆၶႃႈၼေႃႈ။ လုၵ်ႈပေႃႈမႄႈၵူၼ်းမိူင်းတႆးႁဝ်းၶႃႈတႄႉၵေႃႈ ဢမ်ႇၶႂ်ႈႁဵတ်းၼႂ်းသိုၵ်းဝႃႉ၊ ၽိူဝ်ႇႁဵတ်းသိုၵ်းဝႃႉတႃႉ ႁဵတ်းသိုၵ်းတႆးၼႆၶႃႈၼေႃႈ။ ႁဵတ်းသိုၵ်းတႆး ပေႃးႁဵတ်းမိူၼ်ၸိူင်ႉၼင်ႇ တပ်ႉသိုၵ်းဝၢၼ်ႈႁႆး သမ်ႉၵႂႃႇႁဵတ်းလုၵ်ႈၼွင်ႉတပႄးပိူၼ်ႈၵေႃႈ သမ်ႉဢမ်ႇထူးသင်ၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢဝ်ၸိူဝ်ႉၸၢတ်ႈၸိုင်ႈတႆးႁဝ်း ၶၢႆၵိၼ်ၶႃႈၼေႃႈ၊ ၶၢႆၵိၼ်ပၼ်ပိူၼ်ႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်၊ ၵူၼ်းမိူင်းႁဝ်းၶႃႈၵေႃႈ ဝူၼ်ႉယၢပ်ႇၼႃႇ ဝူၼ်ႉသင်မႃးသင်ၶႃႈၼေႃႈ။ ဢၼ်တီႈၶဝ်ၸဝ်ႈဝႃႈ ၵိုတ်းတိုၵ်းၵၼ် ၵိုတ်းယိုဝ်းၵၼ်ၼႆၵေႃႈ ၵူၼ်းမိူင်းႁဝ်းၶႃႈၵေႃႈ ပဵၼ်ဢၼ်ၸူမ်းသိူဝ်းယူႇၶႃႈၼေႃႈ။ ပဵၼ်ဢၼ်ၸူမ်းသိူဝ်း ၵွပ်ႈပိူဝ်ႈဝႃႈ ယႃႇပေႁႂ်ႈမီးပၢင်တိုၵ်းသိုၵ်းသိူဝ်ၼႆၵေႃႈ လီတီႈသုတ်း။ ပေႃးႁႂ်ႈမၼ်းပဵၼ်လႆႈၼႆ ၶႂ်ႈၶူဝ်းလၢႆးၶူဝ်းၶဵဝ်ၼႆႉ ပဵၼ်ဢၼ်လဵဝ်ၵၼ်ႁေလႄႈ ၵႅတ်ႇၶႄၵင်ႈဢဝ်ၸိူဝ်ႉၸၢတ်ႈၸိုင်ႈတႆးႁဝ်းမႃးၶိုၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉၼႆ ၽၢႆႇပႃႇတီႇႁဝ်းၶႃႈၵေႃႈ ဢမ်ႇပေႉပိူၼ်ႈၶႃႈၼေႃႈ၊ ၽၢႆႇသိုၵ်းႁဝ်းၶႃႈၵေႃႈ ဢမ်ႇပေႉပိူၼ်ႈ၊ ပႃႇတီႇႁူဝ်သိူဝ် သိူဝ်ပိူၵ်ႇၵေႃႈ ဢမ်ႇပဵၼ်ဢၼ်လဵဝ်ၵၼ်လႆႈၶႃႈၼေႃႈ။ တပ်ႉသိုၵ်းၶူဝ်းလၢႆးၶူဝ်းၶဵဝ်ႁဝ်းၶႃႈၵေႃႈ ဢမ်ႇပဵၼ်ဢၼ်လဵဝ်ၵၼ်လႆႈၼႆ ၵမ်းၼႆႉ ပီႈၼွင်ႉဝႃႉၶဝ် ပိူၼ်ႈမီးဢဵၼ်မီးႁႅင်း ႁႅင်းသိုၵ်းႁဝ်းၶႃႈၵေႃႈ ဢမ်ႇၶဵင်ႇတႃႉပိူၼ်ႈလႆႈ၊ ပိူၼ်ႈၵေႃႈၶႂၢၵ်ႈဢဝ်တီႈလိၼ်တီႈသူၼ်တီႈၼႃး မိူင်းတႆးႁဝ်းတိၵ်းတိၵ်း၊ ပိူၼ်ႈၵေႃႈမႃးၶုတ်းႁႄႈ ၶုတ်းၶမ်း ၶုတ်းထၢၼ်ႇႁိၼ် ၵူႈၸိူဝ်ႉၵူႈမဵဝ်း ၶၢႆၶဝ်ႈၵႂႃႇမိူင်းၶႄႇ၊ ပိူၼ်ႈၵေႃႈသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈ မႃးသၢင်ႈဢဵၼ်ႁႅင်းပိူၼ်ႈ၊ ပိူၼ်ႈၶႂၢၵ်ႈဢဝ်တီႈယူႇတီႈၵိၼ်တိၵ်းတိၵ်းဢေႃႈၶႃႈ။ တႆးႁဝ်းၶႃႈတႄႉၵေႃႈ ၵုမ်ႇၽိတ်းၵၼ် ၵုမ်ႇမေႃးၵၼ် ၵဝ်သႄႉမႂ်း မႂ်းသႄႉၵဝ် ၵဝ်ၼႄးမႂ်း မႂ်းၼႄးၵဝ် ႁဵတ်းၼႆ ဢမ်ႇမေႃယဝ်ႉမေႃဝၢႆးၶႃႈၼေႃႈ။ သင်ၸိူဝ်ႉဝႃႈပဵၼ်လႆႈၼႆ သင်ၸိူဝ်ႉဝႃႈ ၶူဝ်းလၢႆးၶူဝ်းၶဵဝ် ပဵၼ်ဢၼ်လဵဝ်ၵၼ်ၼႆ ႁဝ်းၶႃႈဢမ်ႇလႆႈၵူဝ်ၽႂ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပိုၼ်ႉတီႈတဢၢင်း TNLA ၶဝ်ၵေႃႈ ၵဵပ်းသိုၵ်းထႅင်ႈဢေႃႈၶႃႈၼေႃႈ၊ ၵဵပ်းသိုၵ်းႁၢဝ်ႈႁႅင်းမိူၼ်ၵၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းတႆးပွတ်းႁွင်ႇၼႆႉၵေႃႈ ဢၼ်ၸွႆႈပလွင်ၶဝ် ၵူဝ်းၵၢင်ႉၶဝ် ယိုဝ်းမၢၼ်ႈႁေ ပေႉလႆႈဝဵင်းလႃႈသဵဝ်ႈၼႆႉ ပဵၼ်တပ်ႉသိုၵ်း PDF ၼႆၶႃႈၼေႃႈ၊ ပဵၼ်မၢၼ်ႈ PDF ၶႃႈ။ ၵွပ်ႈပိူဝ်ႈဝႃႈ ၸုမ်း PDF လွၼ်ႉၵျွင်းၼႆႉ ၶဝ်ပႆႇမေႃၵၢၼ်သိုၵ်းၶႃႈၼေႃႈ၊ ၶဝ်ၵေႃႈလႆႈၵႂႃႇပိုင်ႈဢိင် ပလွင်ၶဝ် ၵူဝ်းၵၢင်ႉၶဝ် တိုၵ်းသိမ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ၶႂ်ႈၵွၼ်ႇပင်းပႅတ်ႈ ၸဝ်ႈဢႃႇၼႃႇသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈၼေႃႈ။ ၵမ်းၼႆႉ ဢၼ်ၸုမ်းပွတ်းႁွင်ႇၸိူဝ်းၼၼ်ႉ သမ်ႉႁဵတ်းတႃႇၵဝ်ႈတႃႇမႆးၵူၺ်းၼႆၶႃႈၼေႃႈ။ ပလွင်ၵေႃႈ သမ်ႉၶႂ်ႈတိုၵ်းဢဝ်တႃႇမိူင်းပလွင်၊ ၵူဝ်းၵၢင်ႉၵေႃႈ သမ်ႉၶႂ်ႈတိုၵ်းဢဝ်တႃႇမိူင်းၵူဝ်းၵၢင်ႉ ႁဵတ်းၼႆလႄႈ မိူဝ်ႈလဵဝ်ၼႆႉ ၵူဝ်းၵၢင်ႉၶဝ် ဝႃႉၶဝ်ၵေႃႈ ထုၵ်ႇမိူင်းၶႄႇမိပ်ႇငႅၼ်းၶႃႈၼေႃႈ၊ ပိၵ်ႉပႅတ်ႈလၢၼ်ႇပႅတ်ႈၵဵတ်ႉၶဝ် ႁႂ်ႈယွမ်းတေႃႇမၢၼ်ႈ ႁႂ်ႈဢဝ်ဝဵင်းလႃႈသဵဝ်ႈၼႆႉ ဢၢပ်ႈပၼ်ၶိုၼ်းၼႂ်းမိုဝ်းမၢၼ်ႈၼႆ။ ဢၼ်ၸုမ်းလွၼ်ႉၵျွင်းၶဝ်ၼႆႉၵေႃႈ တူၺ်းလၢႆးမၼ်းၼႆႉ ဢမ်ႇၸပ်းဢဝ်ၼႆ မိူဝ်ႈလဵဝ်ၶဝ်ၵေႃႈ ထွၼ်တူဝ်ဢွၵ်ႇမႃးတၢင်းမိူင်းတႆးပွတ်းႁွင်ႇ ၼမ်ၼႃႇၶႃႈၼေႃႈ။ ထွၼ်တူဝ်ဢွၵ်ႇတီႈမိူင်းတႆးပွတ်းႁွင်ႇႁေ ၶိုၼ်းမိူဝ်းၵႂႃႇၼႂ်းမိူင်းမၢၼ်ႈၶႃႈ။ ၶဝ်မိူဝ်းတိုၵ်းမိူဝ်းယိုဝ်းၵူၺ်းၶဝ်။ ဢၼ်လႆႈဝဵင်းလူင်လႃႈသဵဝ်ႈမႃးၼႆႉၵေႃႈ ယွၼ်ႉပိူဝ်ႈဝႃႈ ၵူဝ်းၵၢင်ႉသေလႆႈမႃး ဢမ်ႇၸႂ်ႈၼႆ ၶႃႈၵေႃႈလႆႈဢုပ်ႇၵပ်းပီႈၼွင်ႉတႆးႁဝ်းၶႃႈၼေႃႈ၊ ဢၼ်ပဵၼ်လွၼ်ႉၵျွင်းတႆးႁဝ်း ဢၼ်တီႈၶဝ်လႆႈၶဝ်ႈတူင်ႉၼိုင်ၼႂ်းၸုမ်း PDF ပွတ်းႁွင်ႇၼၼ်ႉၶႃႈၼႃႇ။ ဢၼ်တီႈမိူင်းတႆးပွတ်းႁွင်ႇ လႆႈဝဵင်းလႃႈသဵဝ်ႈၵႂႃႇၼႆႉ ယွၼ်ႉပိူဝ်ႈဝႃႈ ပလွင်ၶဝ် ၵူဝ်းၵၢင်ႉၶဝ် ၶဝ်ယိုဝ်းလႄႈ ဢမ်ႇၸႂ်ႈၼႆၶႃႈဝႃႈၼႃႇ။ ၸုမ်း PDF လွၼ်ႉၵျွင်းၶဝ်ၼႆႉၶႃႈ ၶဝ်တိုၵ်းၶဝ်ယိုဝ်း ၵူၺ်းၵႃႈ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းတႄႉ ပလွင်ပၼ်ၶဝ် ၵူဝ်းၵၢင်ႉပၼ်ၶဝ် ႁဵတ်းၼႆၶႃႈဝႃႈၼႃႇ။ ၵမ်းၼႆႉ တူၺ်းၵႂႃႇတူၺ်းမႃးၼႆႉ လၢႆးႁဵတ်းပလွင်လႄႈ ၵူဝ်းၵၢင်ႉၼႆႉ သမ်ႉဢမ်ႇၸႂ်ႈယဝ်ႉ၊ သမ်ႉၶႂ်ႈဢဝ်ၶိုၼ်းတီႈၽႂ်တီႈမၼ်း ႁဵတ်းၼၼ်ၵူၺ်း။ မိူင်းၶႄႇၵေႃႈ သမ်ႉမိပ်ႇငႅၼ်းမႃးထႅင်ႈတၢင်းၼိုင်ႈ၊ သမ်ႉဢမ်ႇၶႂ်ႈပၼ်ႁႂ်ႈမိၼ်းဢွင်ႇလၢႆႇၼႆႉလူမ်ႉၼႆ လွၼ်ႉၵျွင်းၼႆႉ သမ်ႉတေဢၢၼ်းဢဝ်မိၼ်းဢွင်ႇလၢႆႇလူမ်ႉၼႆလႄႈ ၵမ်းၼႆႉ မိူင်းၶႄႇသမ်ႉပၼ်ႁႅင်းမိၼ်းဢွင်ႇလၢႆႇၼႆလႄႈ လွၼ်ႉၵျွင်းၵေႃႈ ထွၼ်တူဝ်ဢွၵ်ႇမႃးတီႈပလွင်ၶဝ် ၵူဝ်းၵၢင်ႉၶဝ် ၶဝ်ၵေႃႈၶိုၼ်းလူင်းၵႂႃႇတၢင်းမၼ်းတလေးၶႃႈၼေႃႈ။ ၶဝ်တေၵႂႃႇပိုတ်ႇပၢင်တိုၵ်းတၢင်းမၼ်းတလေးၶဝ် ပၶူၵ်ႉၵူႇ မိၼ်းၶျၢၼ်ႇၶဝ် ၶဝ်တေမိူဝ်းၸွႆႈယၵ်ႉၶႅင်ႇၼႆၶႃႈ။ ဢၼ်တၢႆၼမ်လိူဝ်ပိူၼ်ႈၼႆႉ မီးသွင်ၸုမ်းၼႆၶႃႈၼေႃႈ။ တီႈဝဵင်း သိမ်းဝဵင်းလႃႈသဵဝ်ႈၼႆႉ ၶဝ် ဢၼ်တၢႆၼမ်လိူဝ်ပိူၼ်ႈၼႆႉ ယၵ်ႉၶႅင်ႇတင်းလွၼ်ႉၵျွင်း PDF ၼႆၶႃႈ။ ၵူဝ်းၵၢင်ႉၼႆႉ ယူႇယူႇၵေႃႈ ဢဝ်တူၼ်းမႃးပွႆႇမၢၵ်ႇပၼ်ၶဝ်ႁေ ၸွႆႈၶဝ်မွၵ်ႈၵႃႈၼၼ်ႉၵူၺ်းၶႃႈဝႃႈ။ သိုၵ်းၵူဝ်းၵၢင်ႉၼႆႉၶႃႈၼႃႇ ဢမ်ႇပေႃးမႃးတိုၵ်းၸွႆႈၶဝ်တႄႉတႄႉ။ ဢၼ်ၶဝ်လိပ်းၶဝ်တၢႆ ၶဝ်ယိုတ်းဝဵင်းလႃႈသဵဝ်ႈလႆႈၼႆႉ ပဵၼ်ယၵ်ႉၶႅင်ႇလႄႈ တင်းလွၼ်ႉၵျွင်း PDF ၶဝ်ၵူၺ်းၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ပလွင်ၵေႃႈ မၼ်းၵေႃႈသိမ်းဢဝ်ပိုၼ်ႉတီႈပလွင်မၼ်းလႆႈၼၼ်ႉၵူၺ်းၶႃႈ။ မၼ်းၵေႃႈ ဢမ်ႇယိူင်းဢၢၼ်းပႃးတႃႇ PDF ၼႆ ႁဵတ်းၼႆႁေလႄႈ မိူဝ်ႈလဵဝ်ၼႆႉ PDF ၵေႃႈ ႁၢင်ႇဢွၵ်ႇပလွင်ၵႂႃႇၶႃႈၼေႃႈ။ ဢၼ်ၵိုတ်းၵေႃႈ တေၵိုတ်းၼႂ်းမိူင်းၶၢင်ၶႃႈၼေႃႈ၊ တေၵိုတ်းၸွမ်းၶၢင်ႁေ တင်းယၢင်းလႅင် ယၢင်းၽိူၵ်ႇၶဝ်ၼႆႉၵူၺ်းၶႃႈ။ ယဝ်ႉၵေႃႈ တင်းယၵ်ႉၶႅင်ႇၶႃႈၼေႃႈ။ ၵမ်းၼႆႉ PDF ၼႆႉ ၶဝ်ၵေႃႈတေႁူမ်ႈယၵ်ႉၶႅင်ႇႁေ တေဢၢၼ်းယိုတ်းၼေႇပျီႇတေႃႇၼႆၶႃႈ ပီႈၼွင်ႉၶဝ် ဝၼ်းမိူဝ်ႈၼႆႉၶႃႈၼႃႇ။ ပေႃးဝႃႈၵႂႃႇယူႇၸွမ်းပလွင်ၶဝ် ၵူဝ်းၵၢင်ႉၶဝ်တႄႉၵေႃႈ ၶဝ်ႁဵတ်းတႃႇၽႂ်တႃႇမၼ်းၵူၺ်းၼႆ ဢမ်ႇႁဵတ်းပႃးတႃႇၶဝ်ၼႆၶႃႈဝႃႈၼႃႇ။ ၼႆႉၶႃႈလႆႈဢုပ်ႇၵပ်းလွၼ်ႉၵျွင်းတႆးႁဝ်း ဢၼ်ၶဝ်ယူႇတူင်ႉၼိုင်ၸွမ်းၼႂ်းၸုမ်း PDF ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၶႃႈၵေႃႈ မီးထႅင်ႈ PDF တႆးၶႃႈၼေႃႈ။ PDF တႆးၼႆႉ ၵေႃႇတင်ႈၶိုၼ်ႈမႃးထႅင်ႈ SSRY ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉ ၶဝ်ယိုဝ်းမၢၼ်ႈလူၺ်ႈတူင်းၶႃႈၼေႃႈ။ တႆးႁဝ်းမီးတၢင်းလိူၵ်ႈ သၢမ်တၢင်းသီႇတၢင်းဢေႃႈၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ႁဝ်းတေၶႂ်ႈယိုဝ်းမၢၼ်ႈၵမ်းသိုဝ်ႈၼႄႇ ပီႈၼွင်ႉတႆးႁဝ်းၵမ်ႈၽွင်ႈၵေႃႈ ၸႂ်မၼ်းႁၵ်ႉၶိူဝ်း ၸႂ်ႁတ်းၸႂ်ႁၢၼ်။ ႁၼ်ဝႃႈမၢၼ်ႈၼႆႉမႃးပေႉၵိၼ်ၵူၼ်းမိူင်းတႆးႁဝ်း မႃးတဵၵ်းတဵင်ၵူၼ်းမိူင်းတႆးႁဝ်းမႃး ၶၢဝ်းတၢင်း 70 80 ပီၼႆႉ ဢမ်ႇႁၼ်မၼ်းလီသင်ၶိုၼ်ႈမႃး ၶႂ်ႈယိုဝ်းမၢၼ်ႈဢိူဝ်ႈၼႆ ၵမ်ႈၽွင်ႈၵႂႃႇႁဵတ်းသိုၵ်းၼႂ်းၶူဝ်းၶဵဝ်ၵေႃႈ ဢမ်ႇလႆႈယိုဝ်းမၢၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ဢဝ်ငြိမ်းချမ်းယေးၵၼ်တင်းမၢၼ်ႈၵႂႃႇယဝ်ႉ။ ၵမ်းၼႆႉသမ်ႉမႃးယူႇၼႂ်းၶူဝ်းလၢႆးၼႆၵေႃႈ ၶူဝ်းလၢႆးၵေႃႈ ၵိုတ်းလိုဝ်ႈၵႂႃႇလွင်ႈတိုၵ်းၵၼ်တင်းမၢၼ်ႈယဝ်ႉၶႃႈၼေႃႈ လူင်းလၢႆးမိုဝ်း NCA ၶႃႈၼေႃႈ။ ၵမ်းၼႆႉ ၶဝ်ၶိုၼ်းတင်ႈမႃးထႅင်ႈၸုမ်းမႂ်ႇထႅင်ႈၸုမ်းၼိုင်ႈၶႃႈ ႁွင်ႉဝႃႈ SSRY ၼႆၶႃႈဝႃႈၼႃ။ ဢၼ်ၼႆႉပဵၼ် PDF တႆးၼႆၶႃႈဝႃႈ။ ၶဝ်ၼႆႉမႃးႁူမ်ႈၵၼ်သွင်သၢမ်ၸုမ်းႁေၵေႃႈ ႁၢမ်းမၢၼ်ႈၶႃႈ ဝၼ်းမိူဝ်ႈၼႆႉၶႃႈၼႃ။ သင်ၸိူဝ်ႉဝႃႈ လုၵ်ႈၼုမ်ႇတႆးႁဝ်း ၶႂ်ႈယိုဝ်းမၢၼ်ႈ ပေႃးၼႆၸိုင် ၶဝ်ႈၵႂႃႇယူႇၼႂ်း SSRY ႁေ တူပ်ႇမၢၼ်ႈၶႃႈၼေႃႈ။ ၶဝ်ၼႆႉႁူမ်ႈပွင်ၵၼ်တင်းယၢင်းလႅင်ၶႃႈၼေႃႈ။ KNDF ဢၼ်ဝႃႈၼၼ်ႉၶႃႈၼႃ ဢၼ်ယိုဝ်းမၢၼ်ႈယူႇဝၼ်းဝၼ်းၶိုၼ်းၶိုၼ်းၼႆႉ ႁူမ်ႈတင်းယၢင်းလႅင်ႁေ ယိုဝ်းမၢၼ်ႈၶႃႈ။ သင်ၸိူဝ်ႉဝႃႈ ဢမ်ႇၶႂ်ႈယိုဝ်းမၢၼ်ႈၼႃ ၶႂ်ႈပၢႆးမၢၵ်ႈမီးၼႆၵေႃႈ သမ်ႉၵႂႃႇႁဵတ်းသိုၵ်းၶူဝ်းၶဵဝ်ၼၼ်ႉၶႃႈၼႃ။ သင်ၸိူဝ်ႉဝႃႈ ၶႂ်ႈႁဵတ်းတွၼ်ႈတႃႇၵၢၼ်ဝၢၼ်ႈၵၢၼ်မိူင်းတႆးႁဝ်း ပႆႇၶႂ်ႈယိုဝ်းမၢၼ်ႈၼႆၵေႃႈ သမ်ႉမႃးႁဵတ်းသိုၵ်းၶူဝ်းလၢႆးၼႆၵေႃႈလႆႈ။ သင်ၸိူဝ်ႉဝႃႈ ၶႂ်ႈယူႇၵတ်းၵတ်းယဵၼ်ယဵၼ် ႁႃပၢႆးမၢၵ်ႈမီးၼႆ ၵႂႃႇႁဵတ်းသိုၵ်းမိူင်းလႃးၵေႃႈ သမ်ႉလႆႈၼႆ။ မၼ်းလႆႈလၢႆတၢင်းၼၼ်ႉၶႃႈၼႃ။ ၵူၺ်းၵႃႈ ပေႃးဢဝ်ၸႂ်ၶႃႈႁဝ်း ၸၢႆးၶမ်းလၢဝ်ဝႃႈတႄႉ ၶႂ်ႈႁႂ်ႈမီးၸုမ်းလဵဝ်ၵူၺ်းၶႃႈ ၼႂ်းမိူင်းတႆးႁဝ်းၼႆႉၶႃႈၼႃ။ ၶႂ်ႈႁႂ်ႈမီးသိုၵ်းတႆးႁဝ်းၶႃႈ ၸုမ်းလဵဝ် တႃႇၶဵင်ႇတႃႉႁႅင်းမၢၼ်ႈ ဢဝ်ၸိူဝ်ႉၸၢတ်ႈၸိုင်ႈတႆး လွတ်ႈလႅဝ်းၵွၼ်းၶေႃၼၼ်ႉၶႃႈ။ ပေႃးဢဝ်ၵၢင်ၸႂ်ၶႃႈႁဝ်း ၸၢႆးၶမ်းလၢဝ်ဝႃႈတႄႉၶႃႈၼႃ ပေႃးဢဝ်လွတ်ႈလႅဝ်းၵွၼ်းၶေႃၼႆ ၸၢဝ်းၶိူဝ်းၸိူဝ်းၼႆႉၵေႃႈ သမ်ႉတေဢမ်ႇၽွမ်ႉၸွမ်းတႆးႁဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဝႃႉဝႃႈ ပလွင်ဝႃႈ ၵူဝ်းၵၢင်ႉဝႃႈၼႆ ၶဝ်ၵေႃႈသမ်ႉယူႇၼႂ်းမိူင်းတႆး ပေႃးဢူဝ်းၸိူဝ်းၼႆႉၼႃ။ ပေႃးဝႃႈဢဝ်မိူင်းတႆး တႃႇမိူင်းတႆးၵူၺ်းၼႆ ၶဝ်ၸဝ်ႈၵေႃႈသမ်ႉတေဢမ်ႇၽွမ်ႉၵဝ်ၶႃႈၼႃ။ မၼ်းလူဝ်ႇလႆႈပဵၼ်မိူင်းတႆးၽွမ်ႉႁူမ်ႈၶႃႈၼႃ။ မၼ်းလူဝ်ႇလႆႈပဵၼ်မိူင်းတႆးၽွမ်ႉႁူမ်ႈ ၵူၺ်းၼႃႇပဵၼ်မိူင်းတႆးႁဝ်းယူႇ ၵူၺ်းၼႃႇ ဢၼ်တပ်ႉသိုၵ်းဝႃႉၶဝ် ပလွင်ၶဝ် ၵူဝ်းၵၢင်ႉၶဝ်ၼႆႉ သမ်ႉလူဝ်ႇလႆႈမႃးႁဵတ်း ၼႂ်းတပ်ႉသိုၵ်းတႆးႁဝ်းၼၼ်ႉၶႃႈၼႃ။ လူဝ်ႇလႆႈမႃးႁဵတ်းတပ်ႉသိုၵ်းတႆးႁဝ်း ယဝ်ႉၵေႃႈ ၵႅတ်ႇၶႄႁႄႉၵင်ႈဢဝ်မိူင်းတႆးၶႃႈၼေႃႈ။ မိူင်းတႆးၼႆႉ လူဝ်ႇလႆႈလိူၵ်ႈတင်ႈၵၼ်မႃး ၽႂ်ပေႉၵေႃႈ လႆႈမႃးပဵၼ်လူင်ပွင်ၸိုင်ႈမၼ်းၼႆ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇၶဝ် ပိူၼ်ႈႁဵတ်းဝႆႉၼၼ်ႉၶႃႈၼေႃႈ။ မၼ်းလူဝ်ႇလႆႈပဵၼ်ၸိူင်ႉၼၼ်။ ပေႃးဢမ်ႇပဵၼ်ၸိူင်ႉၼၼ်တႄႉ ၵဝ်ၵေႃႈၶႂ်ႈလႆႈမိူင်း မႂ်းၵေႃႈၶႂ်ႈလႆႈမိူင်း တင်ႈတပ်ႉသိုၵ်းမႃးႁႅဝ်ယိုဝ်းၵၼ်ၶိုၼ်းဢုတ်ႇတိၵ်းတိၵ်းတႄႉၵေႃႈ ႁဵတ်းႁႂ်ႈၵူၼ်းမိူင်းႁဝ်းတၢႆၼႂ်းၵႄႈၼႂ်းၵၢင်မၼ်းလၢႆလၢႆၵူၺ်း တေဢမ်ႇလႆႈယူႇၵတ်းၵတ်းယဵၼ်ယဵၼ်သေပွၵ်ႈၶႃႈၼေႃႈ။ ႁဝ်းၶႃႈမႃးတူၺ်း မၢၼ်ႈဢုပ်ႉပိူင်ႇမိူင်းတႆးႁဝ်းၶႃႈမႃးၼႆႉ ၶၢဝ်းတၢင်း 70 ပၢႆ 8 ပီၼႆႉ ဢမ်ႇႁၼ်မၼ်းၵတ်းယဵၼ်သေပွၵ်ႈၶႃႈလူးၼႃ။ ၵတ်းယဵၼ်ပဵၼ်တီႈပဵၼ်ပွတ်းပဵၼ်တွၼ်ႈၵၼ်ၼၼ်ႉၵူၺ်း။ ယႃႇႁႂ်ႈမၼ်းမီးပၢင်တိုၵ်းသိုၵ်းသိူဝ်ႁႂ်ႈဢိတ်းၼႃ။ ဝႃႈၸိူင်ႉၼင်ႇမိူင်းထႆးၼႆႉ မၼ်းပဵၼ်လႆႈၶႃႈလူး။ မိူင်းထႆးၼႆႉတႄႉ ၼင်လိၼ်မိူင်းထႆးတင်းမူတ်းတင်းသဵင်ႈၼႆႉ မၼ်းၵတ်းယဵၼ်ၼႃႇၶႃႈၼႃႇ။ ၵႂႃႇၵႃႈလႂ်ၵေႃႈ ဢမ်ႇလႆႈၵူဝ်သင်ဢႃႈ။ ပေႃးပဵၼ်ပီႈၼွင်ႉထႆးၶဝ်ၶႃႈၼႃႇ မီးသုၼ်ႇသိုဝ်ႉတီႈလိၼ်တီႈသူၼ် တီႈႁႆႈတီႈၼႃးလႆႈ မီးသုၼ်ႇတႃႇတေၵႃႉတႃႇတေၶၢႆ ႁဵတ်းၵုမ်ႇပၼီႇ ပိုတ်ႇသႅင်ႇပိုတ်ႇလၢၼ်ႉလႆႈၼႃႇ။ မၼ်းမီးသုၼ်ႇတဵမ်တီႈတဵမ်ထူၼ်ႈၼၼ်ႉၶႃႈၼႃႇ မိူင်းထႆးၼႆႉ။ သိုၵ်းပိူၼ်ႈၵေႃႈ မီးၸုမ်းလဵဝ်ၵူၺ်း ပိူၼ်ႈမီးလၢႆၸုမ်း ဢမ်ႇၶႅၼ်ၼႃႈတီႈၵၼ် ဢမ်ႇၽိုတ်ႉႁိမ်ၵၼ် ၵူၼ်းမိူင်းၵေႃႈ လႆႈထၢင်ႇႁၢင်ႈ ႁဵတ်းၵိၼ်ၼၼ်ႉၶႃႈၼႃႇၼေႃႈ။ မိူင်းႁဝ်းၼႆႉ သိုၵ်းၼႆႉ မၼ်းၼမ်ၼႃႇၶႃႈလူးၼႃႇ။ မဵဝ်းပွင်းမၼ်း မီးပဵၼ် 20 30 မဵဝ်း မဵဝ်းလႂ်ၵေႃႈ သမ်ႉလႆႈသႂ်ႇၶွၼ်ႇပၼ်ႁူႇ ၵူႈမဵဝ်းၵူႈမဵဝ်း ယဝ်ႉၵေႃႈ သမ်ႉဢဝ်ႁူမ်ႇလူမ်ႈပၼ် ၵူၼ်းမိူင်းတႆးႁဝ်းၶႃႈလႆႈၼၼ်ႉၶႃႈၼႃႇ။ ပေႃးၵူၼ်းမိူင်းတႆးႁဝ်းၶႃႈ ပၢႆႈဢွၵ်ႇၼွၵ်ႈမိူင်း သမ်ႉဝႃႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇႁၵ်ႉၸိူဝ်ႉႁၵ်ႉၸၢတ်ႈ ဢမ်ႇႁၵ်ႉဝၢၼ်ႈႁၵ်ႉမိူင်းဝႃႈ။ ပေႃးၵူၼ်းတႆးႁဝ်းၶႃႈ ယူႇၼႂ်းမိူင်း ၵမ်ႈၽွင်ႈဝႃႈ ပဵၼ်ၸႂ်ၶူဝ်းလၢႆးဝႃႈၼႆ မႃးလၵ်ႉႁႅမ်တၢႆပႅတ်ႈႁႂ်ႈၼႆ ပိူၼ်ႈၵေႃႈဢမ်ႇႁတ်းယူႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ ပီႈၼွင်ႉတႆးႁဝ်းၼႆႉၵေႃႈ မၼ်းယၢပ်ႇတႄႉတႄႉဝႃႈဝႃႈၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ တေပႂ်ႉတူၺ်းငဝ်းလၢႆးမၼ်းၵႂႃႇထႅင်ႈ တေပဵၼ်တၢင်းၼႃႈၼႆႉ တေပဵၼ်ၸိူင်ႉႁိုဝ်မႃးၶႃႈၼေႃႈ။ မိူဝ်ႈလဵဝ်ၼႆႉ ၶူဝ်းၶဵဝ်လႄႈတင်း တၢင်းၶၢင်ၼႆႉ တေႁူမ်ႈၵၼ်ႁႂ်ႈတိုၵ်း ပလွင် TNLA လႄႈတင်းၵူဝ်းၵၢင်ႉၼႆၶႃႈၼေႃႈ။ ယိၼ်းၶၢဝ်ႇၼႆႉ ၵူဝ်းၵၢင်ႉလႄႈတင်း TNLA တေႁူမ်ႈၵၼ်သေ တိုၵ်းပႅတ်ႈၶူဝ်းၶဵဝ်လႄႈတင်း ၶၢင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၶႂ်ႈလႆႈၼင်လိၼ်မိူင်းတႆးပွတ်းႁွင်ႇ တေႁိမ်ၵၼ်ၼၼ်ႉၶႃႈၼေႃႈ။ ၽႂ်တေပေႉ ၽႂ်တေၵၢၼ်ႉ ဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈတေပႂ်ႉတူၺ်း ၶၢဝ်းတၢင်းၼႃႈ ထႅင်ႈလိူၼ်သွင်လိူၼ်မႃးၼႆႉၵေႃႈ ႁဝ်းၶႃႈတေလႆႈႁၼ်ယူႇၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶၢဝ်ႇငၢဝ်းမၼ်းၵေႃႈဢွၵ်ႇမႃးၶႃႈၼေႃႈ။ ဢမ်ႇပေႃးၶႂ်ႈထုၵ်ႇမေႃပွၵ်ႈၵႂၢမ်းၵၼ်ၶႃႈၼေႃႈ တပ်ႉသိုၵ်းပွတ်းႁွင်ႇၶဝ်ၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ပၼ်သေၵမ်းၼႆ ႁႂ်ႈတဵၵ်းပၼ်ႁိင်ႇၼၼ်ႉသေၵမ်းၶႃႈၼေႃႈ။ ၶႃႈ ၸၢႆးၶမ်းလၢဝ်ၵေႃႈ ပေႃးမီးၶၢဝ်ႇငၢဝ်း ဢၼ်မႂ်ႇမႂ်ႇပေႃႇမႃးၼႆၵေႃႈ တေဢဝ်မႃးတၢင်ႇ ၼႄပီႈၼွင်ႉၶဝ် ႁႂ်ႈပေႃးလႆႈႁူႉၶၢဝ်ႇၶိုတ်းတၼ်းၼႆၶႃႈၼေႃႈ။ ၶႅၼ်းတေႃႈ ဢွၼ်ၵၼ်တဵၵ်းပၼ်ႁိင်ႇၼၼ်ႉသေၵမ်းၼႆၶႃႈ။ ပေႃးတဵၵ်းၵမ်းၼိုင်ႈၼႆ ႁိင်ႇမၼ်းတေဢွၵ်ႇမႃးသၢမ်လုၵ်ႈၶႃႈၼေႃႈ။ ယဝ်ႉၵေႃႈ တဵၵ်းပၼ်လုၵ်ႈတၢင်းၼိူဝ်ၼၼ်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ ပေႃးမီးၶၢဝ်ႇငၢဝ်းဢၼ်မႂ်ႇမႂ်ႇၼႆၵေႃႈ ပီႈၼွင်ႉၶဝ်တေလႆႈႁၼ်ဢွၼ်တၢင်းပိူၼ်ႈၼႆၶႃႈ။ မႂ်ႇသုင်ၶႃႈ။